ရူဝ်းမ ဢၶၢၼ်းလူင် 9။ ၵဝ်လၢတ်ႈၵႂၢမ်းသဵတ်ႈၸႃႇလႄႈဝႃႈၸမ်ႉ၊ ပိူဝ်ႈဢၼ်ၵဝ်ပဵၼ်ၵူၼ်းၸဝ်ႈၶရိၸ်ႈလႄႈ ၵဝ်ဢမ်ႇပႅတ်ႉဢမ်ႇလႅၼ်ဢေႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ ဢုပ်ႉပိူင်ႇၸႂ်ဢၼ်ႁူႉတူဝ်ၸဝ်ႈၵဝ်ႇၵဝ် ဢၼ်ၶၢမ်ႇသၢၵ်ႈသေႇၽၢႆႇၵဝ်ဢေႃႈ။ ၵဝ်မႆႈၸႂ်ၶူမ်ၸႂ်ၼႃႇလူင်လၢင်လႄႈ ၵဝ်ယိၼ်းၶီဢမ်ႇယဝ်ႉဢမ်ႇဝၢႆး ပုၼ်ႈပီႈၼွင်ႉၼိူဝ်ႉလိူတ်ႈၵဝ် ၵူၼ်းမဵဝ်းဢိသရေးၶဝ်ဢေႃႈ။ ပေႃးတေပဵၼ်ဢၵျူဝ်းၶဝ်ၸိုင် ၵဝ်သမ်ႉပေႃးၶႂ်ႈယွၼ်းၽၢတ်ႇၸဝ်ႈၶရိၸ်ႈလႄႈ ၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပၼ်တၢမ်ႇၵဝ်တႅၼ်းၶဝ်ဢေႃႈ။ ၶဝ်ၼႆႉပဵၼ်ၵူၼ်းမဵဝ်းဢိသရေးလႄႈ လႆႈၶၢမ်ႇပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ၊ လႆႈၶၢမ်ႇဢဝ်ဢမူၺ်ႇမုၼ်ၽုင်းမၼ်းၸဝ်ႈ၊ လႆႈၶၢမ်ႇဢဝ်ပတိၺိၺ်ႇတြႃး၊ လႆႈၶၢမ်ႇဢဝ်ပိင်းၺၢပ်ႈတြႃးၸဝ်ႈ၊ လႆႈၶၢမ်ႇဢဝ်တၢင်းဢၼ်ၵူဝ်းၵွႆႇၸဝ်ႈၽြႃးလႄႈ လႆႈၶၢမ်ႇဢဝ်ၵႂၢမ်းၵတိမၼ်းၸဝ်ႈၸိူဝ်းၼၼ်ႉဢေႃႈ။ ၶဝ်လႆႈပဵၼ်ၸိူဝ်ႉၶိူဝ်းဢၼ်သိုပ်ႇလူင်းမႃး ၵတိပူႇမွၼ်ႇၵူၼ်းမဵဝ်းႁေႇပြႄးၶဝ်သေလႄႈ ၸွမ်းၼင်ႇၵတိမီးၼၼ်ႉ တူဝ်ၸဝ်ႈၶရိၸ်ႈမႃး ၶၢမ်ႇဢဝ်ၸႃႇတိၵူၼ်း ပေႃႇမႃးၵႃႈၼႂ်းၸိူဝ်ႉၶိူဝ်းၶဝ်ဢေႃႈ။ ႁႂ်ႈၽြႃးပဵၼ်ၸဝ်ႈဢၼ်ဢုပ်ႉပိူင်ႇၵႃႈၼိူဝ်ၵူႈၸိူဝ်ႉၵူႈပိူင်ၼၼ်ႉ မီးမင်ႇၵလႃႇတၢင်းလီတႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ၸွမ်းၼင်ႇၵတိၽြႃးပဵၼ်ၸဝ်ႈမီးၼၼ်ႉ မၼ်းဢမ်ႇပဵၼ်မႃးၸွမ်းဝႃႈၼႆ ၵဝ်ဢမ်ႇဝႃႈ။ လွင်ႈမၼ်းၸမ်ႉ ၸိူဝ်ႉၶိူဝ်းၵူၼ်းမဵဝ်းဢိသရေးၵူႈၵေႃႉ ပဵၼ်ၵူၼ်းမဵဝ်းဢိသရေးၸႅတ်ႈၸႅတ်ႈဢမ်ႇၸႂ်ႈ။ ၼႄးလဵဝ်ၵၼ် ၵွပ်ႈပိူဝ်ႈပဵၼ်ၸိူဝ်ႉၶိူဝ်းလုၵ်ႈလၢၼ်ဢႃႇပြႃႇႁၢမ်ႇလႄႈ ၵူႈၵေႃႉပဵၼ်လုၵ်ႈလၢၼ်ဢႃႇပြႃႇႁၢမ်ႇၸႅတ်ႈၸႅတ်ႈဢမ်ႇၸႂ်ႈ။ ၵႂၢမ်းဢၼ်ၽြႃးပဵၼ်ၸဝ်ႈလၢတ်ႈတီႈဢႃႇပြႃႇႁၢမ်ႇလႄႈဝႃႈ၊ ၵဝ်တၵ်းမၢတ်ႈလုၵ်ႈလၢင်းဢီႇၸၢၵ်ႈၵူၺ်း ပဵၼ်လုၵ်ႈလၢင်းမႂ်းဢေႃႈ ဝႃႈၼင်ႇၼႆၼၼ်ႉ ၶႂ်ႈဝႃႈလုၵ်ႈလၢင်းဢၼ်ၵိူတ်ႇလဵင်ႉမႃး ၸွမ်းၼင်ႇၸႃႇတိၼိူဝ်ႉလိူတ်ႈ ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၵူႈၵေႃႉဢမ်ႇၸႂ်ႈလႄႈ လုၵ်ႈလၢင်းဢၼ်ၵိူတ်ႇမႃးၸွမ်းၼင်ႇၵတိၽြႃးပဵၼ်ၸဝ်ႈၼၼ်ႉၵူၺ်း မၼ်းၸဝ်ႈမၢတ်ႈပဵၼ်ၸိူဝ်ႉၶိူဝ်းမၼ်းၸဝ်ႈဢေႃႈ။ ၵႂၢမ်းၵတိမၼ်းၸဝ်ႈၼၼ်ႉ မီးဝႆႉလႄႈဝႃႈၸမ်ႉ၊ မိူဝ်ႈဢၼ်ၶွပ်ႈၶိုၼ်းၶိင်ႇၼႆႉ ၵဝ်တၵ်းၶိုၼ်းမႃးလႄႈ မေးမႂ်းၸႃႇရႃႇ တၵ်းၵိူတ်ႇလဵင်ႉလုၵ်ႈၸၢႆးဢေႃႈ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉဢမ်ႇၵႃး မိူဝ်ႈဢၼ်ရေႇပႅၵ်ႉၶႃႇ မီးလုၵ်ႈၸၢႆးသွင်ၵေႃႉ ဢၼ်ႁူမ်ႈပေႃႈၵၼ် ဢၼ်ပဵၼ်ပူႇမွၼ်ႇႁဝ်းဢီႇၸၢၵ်ႈၼၼ်ႉဢေႃႈ။ ၼႂ်းဝႃႈၼၼ်ႉသေၵေႃႈ ၼင်ႇႁိုဝ်တၢင်းဢၼ်ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ဝႆႉလုၵ်ႈၵေႃႉၼိုင်ႈၼၼ်ႉ တၵ်းတႄႇယူႇပဵၼ်ၸွမ်းဢလူဝ်ႇမၼ်းၸဝ်ႈၸိုင် မၼ်းၸဝ်ႈလၢတ်ႈတီႈရေႇပႅၵ်ႉၶႃႇလႄႈဝႃႈ၊ လုၵ်ႈၸၢႆးလူင် တၵ်းလႆႈပဵၼ်ၵူၼ်းၸႂ်ႉလုၵ်ႈၸၢႆးဢွၼ်ႇဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈလၢတ်ႈၸိူဝ်ႉၼင်ႇၼႆ ၸဵမ်မိူဝ်ႈလုၵ်ႈဢွၼ်ႇသွင်ပီႈၼွင်ႉၼၼ်ႉ ယင်းဢမ်ႇပႆႇၵိူတ်ႇ ယင်းဢမ်ႇပႆႇမေႃႁဵတ်းလီႁဵတ်းႁၢႆႉၼၼ်ႉယဝ်ႉဢေႃႈ။ ပိူဝ်ႈၼႆလႄႈ တၢင်းဢၼ်ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ၼၼ်ႉ တႄႇၼိူဝ်တၢင်းၵမ်တၢင်းၵျၢင်ႉၶဝ်ဢမ်ႇၸႂ်ႈ၊ ပဵၼ်ၸွမ်းၼင်ႇဢလူဝ်ႇမၼ်းၸဝ်ႈႁွင်ႉဢဝ်ၼၼ်ႉဢေႃႈ။ လုၵ်ႈၸၢႆးလူင် တၵ်းလႆႈပဵၼ်ၵူၼ်းၸႂ်ႉလုၵ်ႈၸၢႆးဢွၼ်ႇဢေႃႈ။ မၼ်းလႆႈပဵၼ်ၸွမ်း ဢၼ်တႅမ်ႈဝႆႉၼႂ်းၵျၢမ်းလိၵ်ႈလႄႈဝႃႈ၊ ၽြႃးပဵၼ်ၸဝ်ႈလၢတ်ႈဝႃႈ၊ ၵဝ်လႆႈႁၵ်ႉယႃႇၵုပ်ႈလႄႈ လႆႈၸင်းဢေႇသေႃးဢေႃႈ ဝႃႈၼႆ။ တႅမ်ႈဝႆႉၼင်ႇၼႆဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈၸိူဝ်ႉႁိုဝ်။ ၽြႃးပဵၼ်ၸဝ်ႈႁဵတ်းတၢင်းဢၼ်ဢမ်ႇတြႃးႁိုဝ်။ ဢမ်ႇဝႃႈလႆႈၸိူဝ်ႉၼင်ႇၼၼ်။ မၼ်းၸဝ်ႈလၢတ်ႈတီႈသြႃႇမူဝ်းသေႇလႄႈဝႃႈ၊ ၵဝ်တၵ်းႁဵတ်းၵျေးၸူး တီႈၵေႃႉဢၼ်ၵဝ်ၶႂ်ႈႁဵတ်းၵျေးၸူးလႄႈ ၵဝ်တၵ်းဢဵတ်းလူ တီႈၵေႃႉဢၼ်ၵဝ်ၶႂ်ႈဢဵတ်းလူဢေႃႈ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၽြႃးပဵၼ်ၸဝ်ႈႁဵတ်းၵျေးၸူး ၸွမ်းၼင်ႇတၢင်းဢၢင်ႈဢၢၼ်းၵူၼ်းဢမ်ႇၼၼ် တၢင်းႁဵတ်းၵူၼ်းဢမ်ႇၸႂ်ႈ။ မၼ်းပဵၼ်ၸွမ်းၼင်ႇၽြႃးပဵၼ်ၸဝ်ႈဢဵတ်းလူၵူၺ်းဢေႃႈ။ ၵျၢမ်းလိၵ်ႈၸင်ႇတႅမ်ႈဝႆႉ လွင်ႈဢၼ်ၽြႃးပဵၼ်ၸဝ်ႈ လၢတ်ႈတီႈၶုၼ်ႁေႃၶမ်းၽႃႇရေႃးလႄႈဝႃႈ၊ တၢင်းၸမ်ႇတၢင်းပွင် ဢၼ်ၵဝ်ယုၵ်ႉယွင်ႈမႂ်းဝႆႉ ပဵၼ်ၶုၼ်ႁေႃၶမ်းၸမ်ႉ၊ ပဵၼ်လွင်ႈတၢင်းဢၼ် ဢဝ်မႂ်းၼႄပျႃးတၼ်းၶူဝ်းၵဝ် ဢိၵ်ႇတင်း ႁႂ်ႈၼႃႇမႃႉၸိုဝ်ႈသဵင်ၵဝ် လႆႈႁွင်ႉႁၢင်ႈၸွတ်ႇတူဝ်ႈၵႂႃႇ ၵႃႈၼိူဝ်လိၼ်မိူင်းတင်းသဵင်ႈဢေႃႈ။ ဝႃႈၼင်ႇၼႆဢေႃႈ။ ၵွပ်ႈလွင်ႈတၢင်းၼႆႉလႄႈ ၽြႃးပဵၼ်ၸဝ်ႈ ႁဵတ်းၵျေးၸူး တီႈၵေႃႉဢၼ်မၼ်းၸဝ်ႈၶႂ်ႈႁဵတ်းၵျေးၸူးလႄႈ မၼ်းၸဝ်ႈႁဵတ်းႁႂ်ႈၸႂ်တိုမ်ၸႂ်တၼ် တီႈၵေႃႉဢၼ်မၼ်းၸဝ်ႈၶႂ်ႈႁဵတ်းႁႂ်ႈၸႂ်တိုမ်ၸႂ်တၼ်ၼၼ်ႉဢေႃႈ။ သူသမ်ႉတၵ်းထၢမ်ၵဝ်ဝႃႈ၊ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဵတ်းသင်လႄႈ ၽြႃးပဵၼ်ၸဝ်ႈႁႃဢပျတ်ႈၵူၼ်း။ ၽူႈလႂ်တၵ်းတေၶတ်းဢလူဝ်ႇၽြႃးပဵၼ်ၸဝ်ႈလႆႈ။ ဝႃႈၼင်ႇၼႆလူးၵွၼ်ႇႁိုဝ်။ ၵူၺ်းၵႃႈ ၵေႃႉသႄႇၶဝ်ဢိူၺ်း၊ သူပဵၼ်ၽူႈလႂ်လႄႈ ႁတ်းတွပ်ႇထဵင်ၽြႃးပဵၼ်ၸဝ်ႈ။ မေႃႈလိၼ် ဢမ်ႇတွၼ်ႉထၢမ်ၸဝ်ႈမေႃႈ ဢၼ်ပၼ်ႈႁဵတ်းမၼ်းဝႃႈ၊ ၵွပ်ႈသင်လႄႈ သူႁဵတ်းပုင်ႇႁၢင်ႈၵဝ်ၸိူဝ်ႉၼင်ႇၼႆ။ ဝႃႈၼင်ႇၼႆဢေႃႈ။ ၸဝ်ႈမေႃႈၼၼ်ႉ မီးဢၶႂၢင်ႉဢယေး တႃႇတေဢဝ်လိၼ်ၼဵဝ် ႁဵတ်းၸွမ်းၼင်ႇဢၼ်မၼ်းမီးဢလူဝ်ႇလႄႈ လိၼ်ၼဵဝ်ၵွၼ်ႈလဵဝ်ၵူၺ်း မၼ်းပိူင်ႇႁဵတ်းမေႃႈလီမေႃႈၺၢမ်ႉ ဢမ်ႇၸႂ်ႈႁိုဝ်။ ၽြႃးပဵၼ်ၸဝ်ႈၵေႃႈ ၶႂ်ႈမိူၼ်ၸဝ်ႈမေႃႈၼၼ်ႉဢေႃႈ။ မၼ်းၸဝ်ႈၶႂ်ႈၼႄပျႃး တၢမ်ႇဢၼ်မၼ်းၸဝ်ႈၸီႇယၢင်ႇဢပျတ်ႈ ဢိၵ်ႇတင်းတၢၼ်းၶူဝ်းမၼ်းၸဝ်ႈၼၼ်ႉ ထၢင်ႇသႃးသေၵေႃႈ မၼ်းၸဝ်ႈလႆႈဝႆႉၸႂ်ယႂ်ႇၸႂ်ယၢဝ်း ယိူၼ်ႉၶၢမ်ႇ မေႃႈဢၼ်ထုၵ်ႇလႆႈၶၢမ်ႇတၢမ်ႇ ၸဝ်ႈဢၼ်ၽွမ်ႉဝႆႉပုၼ်ႈတႃႇတၵ်းယႃႉလႅဝ်ၼၼ်ႉဢေႃႈ။ ၼႄးလဵဝ်ၵၼ် မၼ်းၸဝ်ႈၶႂ်ႈၼႄပျႃး မုၼ်ၽုင်းဢႃႇၼုၽေႃႇမၼ်းၸဝ်ႈ ဢၼ်ယႂ်ႇၼမ်ၵိုၼ်းၼႃႇ ပုၼ်ႈတႃႇမေႃႈဢၼ်ထုၵ်ႇလႆႈၶၢမ်ႇၵရုၼႃႇၸဝ်ႈၸၢင်ႇ။ မေႃႈၸိူဝ်းၼၼ်ႉၵေႃႈ လႆႈမႄးႁႅၼ်းဝႆႉ ၸဵမ်မိူဝ်ႈဢွၼ်တၢင်းၼႆႉ ႁႂ်ႈလႆႈႁပ်ႉဢဝ်မုၼ်ၽုင်းမၼ်းၸဝ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ ႁဝ်းၸိူဝ်းၼႆႉ ပဵၼ်ၶဝ်ၸိူဝ်းဢၼ်မၼ်းၸဝ်ႈႁွင်ႉဢဝ် ၵႃႈၼႂ်းၵူၼ်းမဵဝ်းၸူး ၵူၺ်းဢမ်ႇၵႃး ပႃးၸဵမ်ၵႃႈၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ႁႂ်ႈလႆႈပဵၼ်မေႃႈဢၼ်မၼ်းၸဝ်ႈမႄးႁႅၼ်းဝႆႉ မိူၼ်ၼင်ႇသြႃႇႁူဝ်းသေႇ ႁေႃးဝႆႉလႄႈဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ ၵူၼ်းၸိူဝ်းဢၼ်ဢမ်ႇၸႂ်ႈၵူၼ်းၵဝ်ၼၼ်ႉ ၵဝ်တၵ်းႁွင်ႉၶဝ်ဝႃႈ ၵူၼ်းၵဝ် ဝႃႈၼႆလႄႈ ၵူၼ်းၸိူဝ်းဢၼ်ၵဝ်ဢမ်ႇယၢမ်ႈႁၵ်ႉၼၼ်ႉ ၵဝ်တၵ်းႁွင်ႉဝႃႈ ၵေႃႉဢၼ်ၵဝ်ႁၵ်ႉဢူၺ်း ဝႃႈၼႆဢေႃႈ။ ၵႃႈတီႈဢၼ်လႆႈလၢတ်ႈလွင်ႈၶဝ်ဝႃႈ ဢမ်ႇၸႂ်ႈၵူၼ်းၵဝ် ဝႃႈၼႆၼၼ်ႉၸိုင်၊ တီႈၼၼ်ႈၵမ်းလဵဝ် ၽြႃးပဵၼ်ၸဝ်ႈတၵ်းႁွင်ႉၶဝ်ဝႃႈ လုၵ်ႈၽြႃးပဵၼ်ၸဝ်ႈ ဢၼ်ဢသၢၵ်ႈလိပ်းယူႇ ဝႃႈၼင်ႇၼႆဢေႃႈ။ ႁေႃးဝႆႉၼင်ႇၼႆဢေႃႈ။ လိူဝ်သေၼၼ်ႉ သြႃႇဢေႇသႃႇယႃႉၵေႃႈ ႁွင်ႉသေႃႇလွင်ႈၵူၼ်းမဵဝ်းဢိသရေးလႄႈဝႃႈ၊ ပိၵ်ႉသမ်ႉ ၵူၼ်းမဵဝ်းဢိသရေး ၼမ်ၵိုၼ်းၼႃႇ ထၢၼ်ႇမဵတ်ႉႁိၼ်မဵတ်ႉသၢႆး ၼမ်ႉသမုတ်ႉတရႃႇသေၵေႃႈ၊ ၼႂ်းၶဝ်ၼၼ်ႉ ၵမ်ႈၽွင်ႈၵူၺ်း တၵ်းလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ လွင်ႈမၼ်းၸမ်ႉ ၸဝ်ႈၽြႃးတၵ်းၸွမ်းတြႃးသိုဝ်ႈတေႃႇ တႅပ်းတတ်းႁႂ်ႈၸဵဝ်းယဝ်ႉၸဵဝ်းတူဝ်ႈ ၵႃႈၼိူဝ်လိၼ်မိူင်းဢေႃႈ။ ဝႃႈၼင်ႇၼႆ ႁေႃးဝႆႉဢေႃႈ။ မၼ်းပဵၼ်ၸွမ်းၼင်ႇ ၵႂၢမ်းဢၼ်သြႃႇဢေႇသႃႇယႃႉ ႁေႃးဝႆႉထႅင်ႈဝႃႈ၊ ပေႃးဝႃႈ ထႃႇဝရႃႉၽြႃးၸဝ်ႈ ဢၼ်ယႂ်ႇမျၢတ်ႈၼႃႇၼၼ်ႉ ယင်းဢမ်ႇႁႂ်ႈၸိူဝ်ႉၽၼ်းႁဝ်းၵိုတ်းဝႆႉၸိုင်၊ ႁဝ်းတၵ်းမိူၼ်ၼင်ႇၵူၼ်းမဵဝ်းသေႃးတူမ်ႇလႄႈ တၵ်းလႆႈပဵၼ်ၼင်ႇၵူၼ်းမဵဝ်းၵေႃးမေႃးရႃႉဢေႃႈ။ ဝႃႈၼင်ႇၼႆ ႁေႃးဝႆႉၼၼ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈၸိူဝ်ႉႁိုဝ်။ ႁဝ်းတေဝႃႈၸိူဝ်ႉၼင်ႇၼႆဢေႃႈ။ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ၸိူဝ်းဢၼ်ဢမ်ႇၶတ်းၸႂ် ၸၢမ်ႇပဵၼ်ၵူၼ်းသိုဝ်ႈတေႃႇၼၼ်ႉ လႆႈၶဝ်ႈပဵၼ်ၵူၼ်းသိုဝ်ႈတေႃႇ ၵွပ်ႈပိူဝ်ႈတၢင်းယုမ်ႇမၢတ်ႈၶဝ်ဢေႃႈ။ ၵူၼ်းမဵဝ်းဢိသရေးၶဝ် ၸၢမ်ႇႁႃၵမ်ၵျၢင်ႉ ၸွမ်းပိင်းၺၢပ်ႈတြႃးၸဝ်ႈ ႁႂ်ႈလႆႈပဵၼ်ၵူၼ်းသိုဝ်ႈတေႃႇလႄႈ သမ်ႉဢမ်ႇလႆႈပဵၼ်ဢေႃႈ။ ၵွပ်ႈသင်လႄႈ ဢမ်ႇလႆႈပဵၼ်ၸမ်ႉ။ တၢင်းဢၼ်ၶဝ်ၸၢမ်ႇႁႃပဵၼ်ၵူၼ်းသိုဝ်ႈတေႃႇၼၼ်ႉ ၶဝ်ဢမ်ႇပႃးတၢင်းယုမ်ႇမၢတ်ႈ၊ ၶဝ်ဢိင်ပိုင်ႈတၢင်းၵမ်တၢင်းၵျၢင်ႉ တူဝ်ၸဝ်ႈၵဝ်ႇၵူၺ်းၼၼ်ႉဢေႃႈ။ ၶဝ်ၶီႈလိုတ်းလႄႈ လူမ်ႉၵႃႈတီႈမၢၵ်ႇႁိၼ် ဢၼ်ႁဵတ်းႁႂ်ႈၵူၼ်းၶီႈလိုတ်းၼၼ်ႉ။ ၸွမ်းၼင်ႇၵျၢမ်းလိၵ်ႈတႅမ်ႈဝႆႉ လွင်ႈမၢၵ်ႇႁိၼ်ၼၼ်ႉဝႃႈ၊ ၸဝ်ႈၽြႃးလၢတ်ႈဝႃႈ၊ တူၺ်းလူး၊ ၵႃႈၼႂ်းဝဵင်းၸီးဢုၼ်ႇၼၼ်ႉ ၵဝ်တၵ်းဝၢင်းမၢၵ်ႇႁိၼ် ဢၼ်ႁႂ်ႈၶီႈလိုတ်းႁူၺ်ႇၼိုင်ႈ ဢၼ်ၸၢင်ႈႁႂ်ႈၵူၼ်းၶီႈလိုတ်းလူမ်ႉဢေႃႈ။ ၵူၺ်းၵႃႈ ၵေႃႉဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉၸမ်ႉ တၵ်းဢမ်ႇလႆႈလီဢူၵ်းလီဢၢႆပိူၼ်ႈ။